ၶႃႈ ဢူးၼၢႆး။ ၶႃႈ မႂ်ႇသုင်ၶႃႈ။ ၸိုဝ်ႈၶႃႈႁဝ်းဝႃႈ ဢူးၼၢႆးၶႃႈ။ ႁဝ်းယူႇတီႈဝဵင်းတူၼ်ႈတီးၶႃႈ။ ႁဝ်းႁတ်းလိၵ်ႈတႆး ၵႂၢမ်းတႆးၶႃႈ။ မိူဝ်ႈၼၼ်ႉ ႁဝ်းဢမ်ႇမေႃလၢတ်ႈၵႂၢမ်းတႆးသေၶေႃႈ၊ ဢမ်ႇမေႃလိၵ်ႈတႆးသေတူဝ်ၶႃႈ။ တေလႆႈလၢတ်ႈဝႃႈ ၵႂၢမ်းတႆးႁဝ်း လီၵူဝ်တႄႉၶႃႈ။ လီဢၢႆတႄႉယဝ်ႉၶႃႈ။ ႁဝ်းၶႂ်ႈသွၼ်လိၵ်ႈတႆး ၵႂၢမ်းတႆးတႄႉတႄႉၶႃႈ။ ယိင်းဢၢမ်းမႃး ၸိူင်ႉၼႆႁိုင်ယဝ်ႉ။ ယၢမ်းလဵဝ် ၵမ်ၸႂ်ႁဝ်း တဵမ်ထူၼ်ႈယဝ်ႉၶႃႈ။ တေႃႈလဵဝ် ႁဝ်းႁဵၼ်းလိၵ်ႈတႆး ၵႂၢမ်းတႆး တီႈၶႃႈဢေႃႈ။ ႁဝ်းသွၼ်ဢဝ်တီႈ ပဵတ်ႉ ၵေႃႉႁၵ်ႉလိၵ်ႈတႆး ပဵၼ်ပၢင်သွၼ်ဢွၼ်ႊလၢႆႊၶႃႈ။ မေႃသွၼ်ႁဝ်း ၸိုဝ်ႈႁွင်ႉ သႅင်လဝ်ႇၼိူင်းၶႃႈ။ မေႃသွၼ်ဢၼ်သွၼ် ၶႅမ်ႉယူႇၶႃႈဢေႃႈ။ ပေႃးသွၼ်တီႈၼိူဝ်ပဵတ်ႉ လႆႈသွၼ်လၢႆလၢႆၵူၺ်းၶႃႈ။ ပေႃးၶႂ်ႈသွၼ်ၼႂ်းပၢင်သွၼ်တႄႉ မီးယူႇၶႃႈဢေႃႈ။ ၵူၺ်းၵႃႈ တေလႆႈပၼ်ငိုၼ်းၶႃႈ။ ႁဝ်းၽိုၵ်း လိုဝ်ၽိုၵ်းတႅမ်ႈ လိၵ်ႈတႆး ၵူႈဝၼ်းၶႃႈဢေႃႈ။ ႁဝ်းထွမ်ႇၽဵင်ႇၵႂၢမ်းတႆး ၵူႈဝၼ်း ၵူႈဝၼ်းၶႃႈဢေႃႈ။ ယၢမ်းလဵဝ် ႁဝ်းမေႃလၢတ်ႈၵႂၢမ်းတႆးလီလီယဝ်ႉ၊ မေႃတႅမ်ႈလိၵ်ႈတႆးလီလီယဝ်ႉ၊ မေႃလိုဝ်လိၵ်ႈလီလီယဝ်ႉၶႃႈဢေႃႈ။ လႆႈသွၼ်ဢဝ်တီႈပဵတ်ႉ ၵေႃႉႁၵ်ႉလိၵ်ႈတႆး ႁဝ်းတႄႉ ဢူဝ်ႇၶေႇၶႃႈ။ ၵူႈၸိူဝ်ႉၵူႈလွင်ႈ ဢူဝ်ႇၶေႇၶႃႈ။ ယဝ်ႉၵေႃႈ ႁဝ်းမီးယုမ်ႇယမ် ၼႂ်းတူဝ်ၵဝ်ႇၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။ မေႃသွၼ် သႅင်လဝ်ႇၼိူင်း ႁႂ်ႈယူႇလီမႅင်းငိုၼ်းၶႃႈ။ ပၼ်ႁႅင်းၸႂ်ယူႇၶႃႈ။ ပဵတ်ႉ ၵေႃႉႁၵ်ႉလိၵ်ႈတႆး ႁႂ်ႈၶူင်းယႂ်ႇမႂ်ႇသုင်သေၵမ်းၶႃႈ။ မွင်းမွင်းၶႃႈ။ ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶႃႈ ဢူးၼၢႆးၵေႃႈ ရှမ်းစကားပြောရမှာကို ကြောက်တယ်လို့ ပြောရနော်။ ၶႃႈ။ ၶႃႈၼေႃႈ။ ယိၼ်းၼေႃႈ။ ၶႃႈ။ တေလႆႈလၢတ်ႈၵႂၢမ်းတႆးၼႆႉ ပြောမယ်။ တေလႆႈလၢတ်ႈၵႂၢမ်းတႆး။ ဢေႃႈၶႃႈ။ တေလႆႈလၢတ်ႈၵႂၢမ်းတႆး ႁဝ်းလီၵူဝ်တႄႉတႄႉၶႃႈ။ ရှမ်းစကားပြောရမယ်ဆိုရင်ပေါ့နော်၊ အရမ်းကြောက်တယ်ပေါ့နော်။ တေလႆႈလၢတ်ႈ။ ၶႃႈ။ တေလႆႈလၢတ်ႈဝႃႈလူး အဲ့လိုပဲပြောလဲ။ တေလႆႈလၢတ်ႈဝႃႈ တေလႆႈလၢတ်ႈဝႃႈဆိုရင် ပြောရမှာက ဖြစ်သွားတာပေါ့နော်။ ၶႃႈ။ ပြောရမှာက ဖြစ်သွားတယ်။ ႁဝ်းတေလၢတ်ႈၵႂၢမ်းတႆး ပေႃးထႅင်ႈ ပိုကောင်းတာပေါ့နော်။ ၶႃႈ။ ပေႃးႁဝ်းတေလၢတ်ႈၵႂၢမ်းတႆး ႁဝ်းလီၵူဝ်တႄႉတႄႉၶႃႈ။ ကျွန်တော် ရှမ်းစကားပြောမယ်ဆိုရင် ကျွန်တော် အရမ်းကြောက်တယ်ပေါ့နော်။ ၶႃႈ။ ၶႃႈ။ ၵၢင်ၸႂ်ႁဝ်း တဵမ်ထူၼ်ႈယဝ်ႉၶႃႈ။ ဟုတ်တယ်နော်။ ယၢမ်းလဵဝ် ကျွန်တော် ဖြစ်ချင်တဲ့ဆန္ဒ ပြည့်စုံပါပြီပေါ့နော်။ ၶႃႈ။ ၵူႈၸိူဝ်ႉၵူႈလွင်ႈ လီတႄႉတႄႉၶႃႈ ဆိုရင် ပိုကောင်းတယ်ပေါ့နော်။ Okay, okay နဲ့ ပြောသွားနော် ခုန။ ၶႃႈ။ ၶႃႈ။ ၵူႈၸိူဝ်ႉၵူႈလွင်ႈ လီတႄႉတႄႉၶႃႈ။ ကောင်းတယ်ဆိုရင် လီပဲ ပြောမှာပေါ့နော်။ ၶႃႈ။ ၶႃႈ ယိၼ်းၸူမ်းၶႃႈ ဢူးၼၢႆး ၵတ်ႉၶႅၼ်ႇတႄႉၶႃႈၼေႃႈ။ ၶႃႈ ယိၼ်းၸူမ်းမူတ်း ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။